ၶႃႈ။ မိူဝ်ႈၼႆႉ မႃးထူပ်းၺႃးႁဝ်းတင်းသၢမ်ၵေႃႉၶႃႈၼေႃႈ ၼႂ်းတႆးမူဝ်ႇတႄႇလ် ၶျႅၼ်ႇၼႄႇလ် ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းသၢမ်ၵေႃႉ တေလႆႈမႃးၸိၵ်းပႃယူႇ ၼႂ်းၵႄႈၵၢင်ၼမ်ႉပၢဝ်းၼႆၶႃႈ။ မိူဝ်ႈၼႆႉ ၸၢႆးမွင်ႇၵေႃႈ မႆႈလႃႇၼႆၶႃႈဝႃႈ သိူဝ်ႈၵေႃႈဢမ်ႇသႂ်ႇၼႆႉ။ ဢၼ်ၼႆႉၵေႃႈ ၵတ်းမူတ်းၼေႃႈ သိူဝ်ႈၼႃႇၵေႃႈသႂ်ႇဝႆႉ။ ဢၼ်ၼႆႉ မိူဝ်ႈၵႆႈ ၸၢႆးမွင်ႇၵႂႃႇဢဝ်တၢင်းလႂ်မႃးၵေႃႈ ၵႂႃႇဢဝ်တီႈၵႃႈၼႃႈ ၵႂႃႇယွၼ်းမႃးၼႆႉ။ တႄႉၶႃႈ ဢေႃႈၶႃႈ ၵေႃႈၶဝ်ႈၵႂႃႇၸိၵ်းပႃၵၼ်ၶႃႈ။ ငိပ်ႈပႃမၼ်းဝႆႉယဝ်ႉၼႆၶႃႈၼေႃႈ ၵေႃႈမႃးႁၢင်ႈၾႆးၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းပႂ်ႉႁႂ်ႈမၼ်းသုၵ်းၼႆၶႃႈၼေႃႈ ၵေႃႈတေလႆႈၶၢဝ်းယၢမ်းမွၵ်ႈၶိုင်ႈၸူဝ်ႈမူင်းၼႆၶႃႈၼေႃႈ။ ၵေႃႈပႆမႃးတူၺ်းၸွမ်းၵၼ်ၶႃႈၼေႃႈ ဝႃႈတေၶႅမ်ႉမွၵ်ႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ပႃႁဝ်းၵေႃႈ ယဝ်ႉတူဝ်ႈလီငၢမ်းမႃးၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းၵေႃႈမႃးယၢင်ႈပႃၵၼ် တီႈၼမ်ႉမၢဝ်းၼႆၶႃႈ။ ၵေႃႈ ၵမ်းႁဝ်းတေၵႂႃႇၵိၼ်ၵမ်းၶႃႈၼေႃႈ။ သင်ဝႃႈ ၸိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ၾၢၵ်ႇၵူတ်းလၢႆႉ ၵူတ်းသျႄးပၼ်ဢိတ်းၼႆၶႃႈၼေႃႈ။ ၵေႃႈ တိတ်းတၢမ်းၶႃႈၶဝ်လႆႈ တၢင်းၶျွင်ႈ Tai Model Channel ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ တႃႇမိူဝ်ႈၼႆႉၵေႃႈ ယွၼ်းၵႂႃႇၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။